ယၢဝ်းထိုင်မႃး ဝၼ်းဢွၼ်ႁွၵ်ႈ ပီသႃႇသၼႃႇပုတ်ႉထၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ။ ပီလၢႆသင်ႇၶၸုရသၵ်ႉၵရႃႇၸဝ်ႈ ဝႃႈလႆႈ 1388 တူဝ်။ လိူၼ်ၸဵတ်းလႅမ် မႃးဝႃႈလႆႈယူႇ 2 ၶမ်ႈ။ ပီၶရိတ်ႉ ဝၼ်းထီႉ 3 လိူၼ်မေႇ လိူၼ် 5 ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝႆႈၽြႃးထၢတ်ႈၸွမ်ၼၵ်း ဝၢၼ်ႈတႅမ်ႇ ဝၢၼ်ႈလွင်း မိူင်းလမ်း ၵွၼ်းမိူင်းသဵင်တုင်။ ၼႆႉၵေႃႈပဵၼ်ၶၢဝ်းယၢမ်းဝေးလႃး 8 မူင်းထိုင် 10 မူင်း ၵၢင်ၼႂ်ၸဝ်ႉ ၵႆႉၶိုၼ်ႈ ဢဝ်တီႈလႆႈဢွၼ်ၵၼ်သိုပ်ႇယၢင်ႈတၢင်းၶဝ်ႈၸူးၽြႃးၼိပ်ႉပၢၼ်ႇ။ ဢွၼ်တၢင်းသုတ်းတႄႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႉၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇပွတ်ႇ ယႃႇပေယၢၼ်ပွတ်ႇ။ ပေႃးႁဝ်းၶဵင်ႇပွတ်ႇတီႈၵေႃႈ ၸင်ႇႁဵတ်းႁႂ်ႈႁဝ်းၵၼ်ႈသၼ်ႇ လွင်ႈၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်ပူၼ်ႉတီႈၼႃႇၵေႃႈ ၸင်ႇႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း ဢမ်ႇၶဵင်ႇပွတ်ႇ ဢမ်ႇယၢၼ်ပွတ်ႇ ဢမ်ႇၶဵင်ႇဢမ်ႇယၢၼ်ပွတ်ႇၼေႃႈ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼၼ်ႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ။ သဵၼ်ႈတၢင်းသၢႆၵၢင်ၼၼ်ႉ ပဵၼ်သဵၼ်ႈတၢင်းပၺ်ႇၺႃႇ။ ဢေႃႈ သဵၼ်ႈတၢင်းသၢႆၵၢင် ပၺ်ႇၺႃႇ သိၼ် သမႃႇထိ ၼႆႉၵေႃႈ မႃးၸရိူၼ်း ဝိပတ်ႉသၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ ဢၼ်လႂ်ၼႆႉ ၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ယၢၵ်ႇတူၺ်းတီႈမၼေႃးဝိၺ်ႇၺၢၼ်ႇၼၼ်ႉ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼၼ်ႉ မၼ်းသွင်ႇမႃးတီႈမၼေႃးဝိၺ်ႇၺၢၼ်ႇ ႁွင်ႉဝႃႈ သွင်ႇမႃးတီႈၸႂ်ဢၼ်ႁဝ်းႁူႉ။ ဢၼ်လႂ်တီႈမၼ်းပဵၼ်မႃးၵေႃႈ မၼ်းမီးတီႈဢၼ်ၸႂ်ႁူႉၼၼ်ႉသဵင်ႈသဵင်ႈ ႁူႉလီလႄႈသင် ၸႃႉလႄႈသင် ၵေႃႈႁႂ်ႈႁဝ်းဝၢင်း ၵပ်းပႅတ်ႈတီႈ ၸႂ်တီႈဢၼ်မၼ်းႁူႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၵွပ်ႈပိူဝ်ႈၵမ်ႈၼမ်ၼႆႉ မၼ်းပဵၼ်ဢတ်ႉတၼႃႇ၊ ဢတ်ႉတၼႆႉ တီႈမၼ်းဝူၼ်ႉတၢင်းတႂ်ႈတၢင်းၼိူဝ် ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈတၢင်းၼႃႈတၢင်းလင် ဝူၼ်ႉၵေႃႉၼိုင်ႈဢဝ်ၸပ်းၵေႃႉၼိုင်ႈ ႁိူၼ်းၼိုင်ႈဢဝ်ၸပ်းႁိူၼ်းၼိုင်ႈ ဝၢၼ်ႈၼိုင်ႈဢဝ်ၸပ်းဝၢၼ်ႈၼိုင်ႈ မိူင်းၼိုင်ႈဢဝ်ၸပ်းမိူင်းၼိုင်ႈ။ ဢၼ်ၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈ။ ၼႆႉ ၸင်ႇဝႃႈ ပေႃးႁဝ်းဝၢင်းလႆႈပဵၼ်ဢၼတ်ႉတၼႆၵေႃႈ ႁဝ်းၵေႃႈတေဢမ်ႇပႆႇၸဵၼ်ႇၸႃႇလွင်ႈပိူၼ်ႈ ဢမ်ႇပႆႇၸဵၼ်ႇၸႃႇလွင်ႈၶဝ် ဢမ်ႇပႆႇၸဵၼ်ႇၸႃႇလွင်ႈမၼ်း ဢမ်ႇပႆႇၸဵၼ်ႇၸႃႇလွင်ႈႁဝ်းဢႃႈ။ ႁဝ်းၵေႃႈတေႁၼ်ၵဝ်ၼႆႉ ႁၼ်တူဝ်ၵဝ်ၼႆႉ ႁၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဢယေးယႂ်ႇမၼ်းတႄႉၵေႃႈ ႁႂ်ႈႁၼ်ၵဝ်ၼၼ်ႉ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ မၼ်းၵေႃႈလီ။ ပေႃးၸိူင်ႉၼၼ်ၼႆလႄႈ ႁႂ်ႈႁဝ်းပေႃးတိုၼ်ႇႁူႉတူဝ် ဢၼ်လႂ်တီႈမၼ်းပဵၼ်မႃးပေႃႇမႃးၼၼ်ႉၼႆၵေႃႈ ဢေႃႈ ပဵၼ်ဢၼတ်ႉတလူး ဢမ်ႇၸႂ်ႈၵဝ်။ ၸဵၼ်ႇၸႃႇၼႆၵေႃႈ ဢမ်ႇၸႂ်ႈၵဝ်။ မႃးၸဵၼ်ႇၸႃႇတူၺ်းၼႂ်းတူဝ်ႁဝ်းၼႆၵေႃႈ ပူၼ်ႉပီ ပူၼ်ႉလိူၼ် ပူၼ်ႉလိူၼ် ပူၼ်ႉဝၼ်းမႃး ထိုင်မိူဝ်ႈလဵဝ်ၼႆႉ ဢမ်ႇမီးသင်တီႈဢၼ်ႁဝ်းတေပႆ တီႈသင်ဢုပ်ႉပိူင်ႇမၼ်းလႆႈ။ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ။ တီႈတႄႉတီႈဢၼ်ဝႃႈမႃးၼၼ်ႉၵေႃႈ ၶႂ်ႈႁူႉဝႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတၼႆႉ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ယႃႇပေႁႂ်ႈမၼ်းထဝ်ႈ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ယႃႇပေႁႂ်ႈမၼ်းၽၢၼ်ၼႆႉ ႁႂ်ႈမၼ်းမီးငိုၼ်းမီးၶမ်း ယႃႇပေႁႂ်ႈမၼ်းမီးလွင်ႈဢၼ်တၢင်းၸႂ်မွင်ၶီမွင်ၸႂ်ဢမ်ႇလီၼၼ်ႉ ဢမ်ႇပဵၼ်လႆႈ။ ပေႃးဝႃႈဢမ်ႇပဵၼ်လႆႈလႄႈ ၸင်ႇဝႃႈမၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတၼႃႇ။ ၸင်ႇဝႃႈ ဢၼ်တီႈမၼ်းႁၼ်ငၢႆႈႁၼ်ဝႆးၼၼ်ႉၼႃႇ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယႃႇဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယႃႇဢမ်ႇၶဝ်ႈၵေႃႈဢမ်ႇလႆႈ ပွင်ယႃႇဢမ်ႇပႅပ်ႇၵေႃႈဢမ်ႇလႆႈ ပႅပ်ႇယႃႇဢမ်ႇပွင်ၶိုၼ်ႈၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢွၵ်ႇၼႆၵေႃႈတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈတၢႆ၊ ပွင်ယဝ်ႉဢမ်ႇပႅပ်ႇၵေႃႈတၢႆ၊ ပႅပ်ႇယဝ်ႉဢမ်ႇပွင်ၶိုၼ်ႈၵေႃႈတၢႆ။ ပေႃးဝႃႈ ဢမ်ႇၸၢင်ႈႁဵတ်းသင်ၼႆၵေႃႈ ႁႂ်ႈႁဝ်းၸဵၼ်းၸႃး တီႈဢၼ်လူမ်းထူၺ်ႈၸႂ်ၼႆႉ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ။ ဢၼ်တီႈဢၼ်ႁဝ်းတူၺ်းလူမ်းထူၺ်ႈၸႂ်ၼၼ်ႉၼႆၵေႃႈ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ၊ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်ႈယဝ်ႉဢမ်ႇပႅပ်ႇၵေႃႈဢမ်ႇလႆႈ ပႅပ်ႇယဝ်ႉဢမ်ႇပွင်ႈၶိုၼ်ႈၵေႃႈဢမ်ႇလႆႈ ၼႆၵေႃႈဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉၵေႃႈ ဢမ်ႇၸၢင်ႈဝၢင်းၶပ်းလႆႈၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ၶႃႈဝႃႈ မၼ်းဝူၼ်ႉဢၼ်လႂ်ဢၼ်ၼိုင်ႈလႄႈ ၸဵၼ်းၸႃးဢၼ်လႂ်ဢၼ်ၼိုင်ႈလႄႈ မၼ်းပေႉဝူၼ်ႉၼႆၵေႃႈ ႁဝ်းၵေႃႈမႃးတီႈလူမ်းထူၺ်ႈၸႂ်၊ ပေႃးဝႃႈၸဵပ်းမႃးယဝ်ႉၼႆၵေႃႈ သမ်ႉပႆတူၺ်းၸဵပ်းထႅင်ႈ။ ၵေႃႈႁဵတ်းၸိူင်ႉၵေႃႈလီၼင်ႇႁိုဝ်လႄႈ မၼ်းပေႃးတေပႆလႆႈငၢႆႈငၢႆႈ။ ပိူဝ်ႈဝႃႈ တိတ်းၼမ်ၼႃႇၵေႃႈ ဢမ်ႇလီ လူမ်းထူၺ်ႈၸႂ်ၼႆႉ တူၺ်းၸူဝ်ႈၵမ်း ၸူဝ်ႈၵႅပ်ႉၸူဝ်ႈၵမ်း တႄႉ ဢၼ်လူဝ်ႇႁၼ် လူဝ်ႇတူၺ်းတႄႉတႄႉ လူဝ်ႇႁႂ်ႈၸဵပ်းမၼ်းၵိူတ်ႇဝႆးဝႆး တုၵ်ႉၶၵိူတ်ႇဝႆးဝႆး။ ၸဵပ်းၵိူတ်ႇဝႆးဝႆး တုၵ်ႉၶၵိူတ်ႇဝႆးဝႆးၵေႃႈ ႁဝ်းၵေႃႈတေလႆႈႁပ်ႉဢဝ်လီလီ ယဝ်ႉၵေႃႈ ႁူမ်ၸူမ်း ယဝ်ႉၵေႃႈ ယိၼ်းလီ ႁပ်ႉဢဝ် ယဝ်ႉၵေႃႈ ဝၢင်းလႆႈ။ ယိၼ်းလီႁပ်ႉၸဵပ်း ယိၼ်းလီဢဝ်ၸဵပ်း ယဝ်ႉၵေႃႈ ယိၼ်းလီဝၢင်းၸဵပ်း ႁႂ်ႈပဵၼ်ဢၼတ်ႉတလႆႈ။ ဢၼ်တီႈဝႃႈမႃးၼၼ်ႉၼႆၵေႃႈ ၶႂ်ႈႁူႉဝႃႈ တူဝ်ႁဝ်းၼႆႉ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းဢမ်ႇပဵၼ်ၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆၵေႃႈ မၼ်းလူဝ်ႇၶၢႆႉ မၼ်းလူဝ်ႇလႅၵ်ႈလၢႆႈ မၼ်းလူဝ်ႇထဝ်ႈလူဝ်ႇပဵၼ်။ ၵွပ်ႈပိူဝ်ႈမၼ်းပဵၼ်ၶွင်ႁဝ်းတႄႉၼႆႉ မၼ်းၶႂ်ႈပဵၼ်သင်ၵေႃႈပဵၼ်ပႆ။ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ၶႂ်ႈၸဵၼ်းၸႃးသင်ၵေႃႈယဝ်ႉဢႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႃႇ မၼ်းပဵၼ်ၶွင်ႁဝ်းတႄႉဢမ်ႇတႄႉၼႆၵေႃႈ ၸဵၼ်းၸႃးၶတ်းၸႂ်တူၺ်းလီလီ ၵူၼ်းၸဵၼ်းၸႃးတူၺ်းလီလီ ပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၼႆႉ။ တီႈတႄႉ ဢၼ်ႁဝ်းမႃးၸၢင်ႈတိုဝ်းပတိပတ်ႉၵၼ်ၼႆႉၵေႃႈ ၶႂ်ႈႁူႉတၢမ်းသၽႃႇဝ တီႈဢၼ်မၼ်းပဵၼ်တႄႉ ယွမ်းႁပ်ႉ သိင်ႇတီႈဢၼ်မၼ်းပဵၼ်တႄႉ။ ၵူၼ်းႁဝ်းၼႆႉ မၼ်းယွမ်းႁပ်ႉ သိင်ႇတီႈမၼ်းပဵၼ်။ ဢၼ်ၼႆႉ ႁဝ်းသမ်ႉမႃးၽိုၵ်းယွမ်းႁပ်ႉဝႃႈ မၼ်းပဵၼ်တႄႉ မၼ်းမီးတႄႉ မၼ်းဢုပ်ႉပိူင်ႇလႆႈတႄႉ မၼ်းၶႂ်ႈထဝ်ႈၵေႃႈထဝ်ႈ ထဝ်ႈၼႆႉမီးတႄႉ ၸဵပ်းမႆႈၶႆႈၼၢဝ်ၼႆႉမီးတႄႉ တၢင်းတၢႆဢၼ်ဝႃႈၼႆႉ တိုၼ်းမီးတႄႉ တၢင်းတုၵ်ႉၶဢၼ်ဝႃႈၼႆႉ တိုၼ်းမီးတႄႉ။ တီႈတႄႉၵေႃႈ ႁႂ်ႈႁဝ်းမႃးၽိုၵ်းႁဵၼ်းႁူႉဝႃႈ မၼ်းမီးတႄႉ။ ပေႃးဝႃႈမၼ်းမီးတႄႉ သေတႃႉၼႆၵေႃႈ ႁဝ်းၵေႃႈ ယႃႇပေယိုတ်းဝႃႈ ဢၼ်တီႈမၼ်းမီးၼၼ်ႉ ဝႃႈပဵၼ်ၶွင်ႁဝ်း။ မၼ်းမီးယူႇၵေႃႈ ၵူၺ်းၵႃႈ မၼ်းဢမ်ႇၸႂ်ႈၶွင်ႁဝ်း။ မီးဢၼ်ႁၼ်လႄႈ ဢၼ်ႁူႉ တီႈဝႃႈပဵၼ်ၶွင်ႁဝ်းတႄႉၵေႃႈ ဢမ်ႇၸႂ်ႈ။ ဢၼ်ၼႆႉၵေႃႈ ယွမ်းႁပ်ႉသၽႃႇဝပိူင်တႄႉ တီႈမၼ်းမီးယူႇ ဝႃႈမၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးတႄႉ ႁဝ်းႁၼ်ဝႃႈမၼ်းမီးယူႇၵေႃႈ ဝႃႈပဵၼ်ၶွင်ႁဝ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၼိုင်ႈၽႃႇၵၢၼ်ၼိုင်ႈ တီႈဢၼ်ႁဝ်းလူဝ်ႇ ၸဵၼ်းၸႃးလႄႈ တူၺ်းၸွမ်း တီႈမၼ်းပဵၼ်ယူႇ မီးယူႇ တီႈမၼ်းၼင်ႈယူႇၸိူင်ႉၼႆ။ ပေႃးဝႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ ပဵၼ်ဢၼတ်ႉတ။ တွၼ်ႈၼႆႉ မၼ်းသမ်ႉမႃးတီႈၸႂ်ၼႆႉ ပေႃးမၼ်းမႃးတီႈတူဝ် မၼ်းသမ်ႉမႃးတီႈၸႂ်။ ထမ်ႇမတႃႇ ဢၼ်ဝႃႈၼၼ်ႉ မၼ်းတိုၼ်းၶၢႆႉပႆတိၵ်းတိၵ်းဢႃႈ ထမ်းၼႆႉ ထမ်းဢၼ်ဝႃႈၼၼ်ႉ ဢၼ်တႄႉဢၼ်ဝႃႈၼၼ်ႉ မၼ်းၶၢႆႉတီႈၼိုင်ႈ ၸပ်းတီႈၼိုင်ႈ ဢၼ်မၼ်းမီးတႄႉ။ ပေႃးမၼ်းၶၢႆႉတီႈတူဝ်ယဝ်ႉၼႆႉ မၼ်းသမ်ႉလႅၼ်ႈပႆတီႈၸႂ်။ ၸႂ်တႄႉ မၼ်းၽုင်ႇၽုင်ႇပိဝ်ပိဝ် ဝူၼ်ႉပႆၵႃႈဝႃႈၵႃႈပဵၼ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းယူႇၸိူင်ႉၼၼ်။ ၵမ်းၵေႃႈ ၸဵၼ်းၸႃးပႆတၢင်းလင်ၼႆႉ ၵမ်းၵေႃႈ ၸဵၼ်းၸႃးပႆတၢင်းၼႃႈ ၵမ်းၵေႃႈ ဢမ်ႇဝူၼ်ႉသင်ၼႆ ၸိူင်ႉၼႆ။ ၵေႃႈ ထုၵ်ႇလီႁူႉႁၼ်တၼ်းၸွမ်း ၸႂ်တႄႉမၼ်းပဵၼ်ယူႇ။ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၼ်းၸဵတ်ႈၸႃးဝူၼ်ႉ လွင်ႈတၢင်းလင်ယူႇ။ တၢင်းလင်ၵေႃႈ ယဝ်ႉပႆလႅဝ်ႉ ဢမ်ႇၸၢင်ႈတေဢဝ်မႃးပွၵ်ႈၶိုၼ်းမႃးမိူၼ်ၵဝ်ႇလႆႈ။ မၼ်းပိူင်ႇမိူၼ်ၵူၼ်းတီႈမၼ်းတၢႆပႆယဝ်ႉ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇၸၢင်ႈၶိုၼ်းမႃးလႆႈ။ မိူၼ်ႁဝ်းထူမ်ၼမ်ႉမုၵ်ႉၼမ်ႉလၢႆး မိူၼ်ၼင်ႇႁဝ်းၶီႈယဵဝ်ႈ တွၵ်ႇသႂ်ႇထင်ၶီႈယဵဝ်ႈယဝ်ႉ ၵေႃႈဢမ်ႇၸၢင်ႈပွၵ်ႈၵဵပ်းထိုင်ၶိုၼ်းလႆႈၼႃႇ။ ၵၢၼ်တီႈႁဝ်းပႆ ၸဵၼ်းၸႃးဝူၼ်ႉ ပႆတၢင်းလင်ၼၼ်ႉ မိူၼ်ၸိူင်ႉၼၼ် မၼ်းယဝ်ႉပႆလႅဝ်ႉ ဢမ်ႇၸၢင်ႈဢဝ်ၶိုၼ်းလႆႈ ပဵၼ်ႁိုဝ်။ ၵၢၼ်တီႈႁဝ်းပႆဝူၼ်ႉၸဵၼ်းၸႃးတၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ ဢမ်ႇႁူႉလႆႈ မိူဝ်ႈၽုၵ်ႈတေပဵၼ်သင် မိူဝ်ႁိုဝ်တေပဵၼ်သင်။ ပၢတ်ႇၼႃႈလိူၼ်ၼႃႈ ပီၼႃႈ တေပဵၼ်သင် ဢမ်ႇႁူႉလႆႈ။ ၵမ်ႈၼမ်တႄႉ ႁဝ်းတေဢဝ်တၢင်းတုၵ်ႉၶ ဢဝ်တၢင်းလင်ၼႆႉ မႃးၸဵၼ်ႇၸႃးပဵၼ်တၢင်းတုၵ်ႉၶ၊ ဢဝ်တၢင်းၼႃႈၼၼ်ႉ မႃးၸဵၼ်ႇၸႃးပဵၼ်တၢင်းသုၶ ၼႃႇ။ ၵူၺ်းၵႃႈ တၢင်းၼႃႈၼၼ်ႉၼႆႉၵေႃႈ ပေႃးႁဝ်းမိုၼ်းတႃမႃးတႄႉၵေႃႈ ဢမ်ႇမီးသင်တႄႉ မိူၼ်ၵူၼ်းၼွၼ်းလပ်း။ ဢၼ်မၼ်းႁၼ်ယူႇမိူဝ်ႈလဵဝ်ၼႆႉ ႁဝ်းၵေႃႈသမ်ႉဝူၼ်ႉ မၼ်းထတ်းသၢင်ၸွမ်း ဢၼ်ႁဝ်းဝူၼ်ႉယူႇ ၵူၺ်းၵႃႈ ႁဝ်းသမ်ႉဢမ်ႇႁၼ်တႄႉ။ ဢၼ်ၼႆႉ မၼ်းၵေႃႈဢမ်ႇပိူင်ႈ မိူၼ်ၵူၼ်းတီႈတႃမွတ်ႇ ႁၼ်ယူႇၵေႃႈ သမ်ႉဢမ်ႇဝူၼ်ႉၸဵၼ်ႇၸႃးၸွမ်း၊ ၸဵၼ်ႇၸႃးယူႇတႄႉ ၵူၺ်းၵႃႈ သမ်ႉဢမ်ႇဝူၼ်ႉ သမ်ႉဢမ်ႇႁၼ်တႄႉ။ ၼႃႇ ၸင်ႇဝႃႈ မၼ်းလူဝ်ႇလႆႈႁၼ်လႄႈ လူဝ်ႇလႆႈၸဵၼ်ႇၸႃးၸွမ်းၵၼ် သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ ႁၼ်ၸွပ်ႇလႄႈ ပိၸႃႇရၼႃႇၸွပ်ႇ မၼ်းတေလႆႈၵိုၵ်းၸွမ်းၵၼ်ပႆ ၽႃၸွမ်းၵၼ်ပႆ တိတ်းၸပ်းၵၼ်ပႆ။ ၸင်ႇဝႃႈ တၢင်းႁၼ်ၸွပ်ႇ တၢင်းပိၸႃႇရၼႃႇၸွပ်ႇၼႆႉ ၵွပ်ႈပိူဝ်ႈတၢင်းႁၼ်ဝဝ်ႇၸွပ်ႇ တၢင်းပိၸႃႇရၼႃႇဝဝ်ႇၸွပ်ႇ။ ဝဝ်ႇၸွပ်ႇၼႆႉ ပွင်ႇဝႃႈႁၼ်ၽိတ်း၊ ပိၸႃႇရၼႃႇဝဝ်ႇၸွပ်ႇၼႆႉ ပွင်ႇဝႃႈ ပိၸႃႇရၼႃႇဝူၼ်ႉၽိတ်း။ ႁဝ်းသမ်ႉၽိုၵ်း တႃႇတေႁၼ်ၸွပ်ႇ ပိၸႃႇရၼႃႇၸွပ်ႇ၊ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ။ ႁၼ်ၼၼ်ႉတႄႉ ပိၸႃႇရၼႃႇတႄႉ မၼ်းပဵၼ်ၼၼ်ႉတႄႉ။ ၵွပ်ႈပိူဝ်ႈသင် ၸႂ်လႄႈ မၼ်းပဵၼ်ၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ ၸႂ်ၼႆႉ မၼ်းၵေႃႈဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ဢၼ်တီႈဢၼ်ႁဝ်းၶႂ်ႈပဵၼ်ၶႂ်ႈလႆႈ ၸႂ်တီႈဢၼ်ႁဝ်းထၢင်ႇဝႆႉ မိူၼ်ၸႂ်ႁဝ်းၵူႈၸိူဝ်ႉၵူႈလွင်ႈ။ ပေႃးဝႃႈမၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ မၼ်းမိူၼ်ၸႂ်ႁဝ်း။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ၵႃႈၼႆႉ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်ဝႃႈ မုၼ်မုၼ်သိူဝ်းသိူဝ်း ယုင်ႈၵူဝ်ၵူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၵေႃႈ ၵီႈၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီၵေႃႈလူလူ ထႃႈၵေႃႈလူလူ။ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၸိူၵ်ႈဢၼ်မူၼ်ႈပျေႃႇသိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼမ် ထမ်ႇမတႃႇၶွင်လူၵ်ႈလေႃးၵၼႆႉ တုၵ်ႉၶမၼ်းပေႃႇမႃးၵေႃႈဢမ်ႇၵူဝ် သုၶပေႃႇမႃးၵေႃႈဢမ်ႇၸူမ်း ဢိၵ်ႉၶပေႃႇမႃးၵေႃႈဢမ်ႇၶၢၼ်ႉ။ ထမ်းမီးႁၼ်ဢၼ်သင်ႁၼ်တုၵ်ႉၶ၊ ထမ်းၸႂ်ႁူႉသင်ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတႃႇ။ ထမ်းမီးႁၼ်ဢၼ်သင်ႁၼ်ၸဵပ်း၊ ထမ်းၸႂ်ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတႃႇ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်လဝ်ႈ ဢမ်ႇၸႂ်ႈၶႃလဝ်ႈ ဢမ်ႇၸႂ်ႈမိုဝ်းလဝ်ႈ ဢမ်ႇၸႂ်ႈတူဝ်လဝ်ႈ ဢမ်ႇၸႂ်ႈၸႂ်လဝ်ႈ ဢမ်ႇၸႂ်ႈၸဵပ်းလဝ်ႈ၊ ထမ်းၸႂ်မီးႁူႉဝႃႈမၼ်းပဵၼ်ဢၼတ်ႉတႃႇ။ ထမ်းမီးႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶွမ်ႈတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ သိုပ်ႇယွတ်ႇပဵၼ်လူႉ။ ထမ်းၸႂ်ႁူႉဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶွမ်ႈတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ သိုပ်ႇယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉၸဵၼ်ၸႃးယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ ဢၼ်ႁၼ်ၼႆႉ သင်ဢဝ်ဝူၼ်ႉၸဵၼ်ၸႃးၼၼ်ႉၼႆႉ သင်ႁိုင် ပေႃးၽဵင်ႇပဵင်းၵၼ်ပႆ ဝူၼ်ႉၸဵၼ်ၸႃးတေႃႇထိုင်ၸဵပ်းၼၼ်ႉသုတ်း၊ ဝူၼ်ႉၸဵၼ်ၸႃးတေႃႇထိုင်တုၵ်ႉၶၼၼ်ႉသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ တူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ငါႇမဟုတ်ဘူး ဢၼတ်ႉတႃႇ။ ကိုယ်လို့နာ ကိုယ်လို့မရှိ၊ ပိုက်လို့နာ ပိုက်လို့မရှိ၊ သီခေါင်းလို့နာ သီခေါင်းလို့မရှိ၊ ဖင်လို့နာ ဖင်လို့မရှိ၊ စိတ်လို့နာ စိတ်လို့မရှိ၊ ငါလို့နာ ငါလို့မရှိဘူး။ အနတ္တ ကိုယ်မရှိ စိတ်လို့မရှိ နာလို့မရှိ ရုပ် ဝိညာဉ် ဝေဒနာ ငါမဟုတ်ဘူး အနတ္တ ရူပခန္ဓာ အနတ္တ ကိုယ်လို့မဟုတ်ဘူး ရူပခန္ဓာ အနတ္တ စိတ်လို့မဟုတ်ဘူး ဝိညာဏခန္ဓာ အနတ္တ နာလို့မဟုတ်ဘူး ဝေဒနာခန္ဓာ အနတ္တ ရုပ် ဝိညာဉ် ဝေဒနာ ငါမဟုတ်ဘူး